မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်ၸွမ်းၶႃႈ ၼႂ်းလၢႆးၵၢၼ်ႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေတႄႇၸႃႉႁဵၼ်းၵႂႃႇလိၵ်ႈထႆးႁဝ်းထႅင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိၵ်ႈထႆးႁဝ်းၶႃႈတေၵႂႃႇ သရႃႇဢူဝ်ႇၼႆႉၶႃႈၼေႃႈ။ သရႃႇဢူဝ်ႇ ၼႂ်းမၢတ်ႉတရႃႇမႄႈၵူမ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၼႂ်းၸုမ်းမႄႈၵူမ်းၼႆႉၶႃႈ။ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ပဵၼ်သရႃႇဢူဝ်ႇၼႆႉၶႃႈၼေႃႈ။ ฝึกอ่านคำในมาตราแม่โก้ม သရႃႇဢူဝ်ႇၼႆႉၶႃႈၼေႃႈ။ သရႃႇဢူဝ်ႇတူဝ်ၼႆႉ ပေႃးဝႃႈမႃးယူႇၸွမ်းတူဝ်ၽႅတ်ႈၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ ႁွင်ႉဝႃႈ တူဝ်သၵူတ်ႇၼႆႉၶႃႈၼေႃႈ။ တူဝ်ၼႆႉၼႆႉ တေႁႃလၢႆပႅတ်ႈၼႆႉၶႃႈၼေႃႈ၊ တူဝ်ၼႆႉၶႃႈၼႃႇ တူဝ်ၼႆႉ တေႁႃလၢႆပႅတ်ႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေႁၢင်ႈၽၢင် တေမႃးပဵၼ်ၸိူင်ႉၼႆၶႃႈၼေႃႈ။ ပေႃးဢၢၼ်ႇတႄႉၵေႃႈ ဢၢၼ်ႇဝႃႈ ၵေႃးဢူဝ်ႇမေႃးၵူမ်းၼႆႉၶႃႈၼေႃႈ၊ ဢၢၼ်ႇၸိူင်ႉၼႆၶႃႈၼေႃႈ၊ ၵေႃးဢူဝ်ႇမေႃးၵူမ်းၼႆႉၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉ ႁႃလၢႆပႅတ်ႈၶႃႈၼေႃႈ။ ဢၼ်ၼႆႉမီးၶႃႈၼေႃႈ၊ ႁၢင်ႈၽၢင်ၼႆႉ ႁႃလၢႆပႅတ်ႈၼႆႉၶႃႈ။ မီးသဵင်ၵူၺ်းၼႆႉၶႃႈၼေႃႈ။ ဢၢၼ်ႇဝႃႈ ၵေႃးဢူဝ်ႇမေႃးၵူမ်းၼႆႉၶႃႈ။ ၵေႃးဢူဝ်ႇမေႃးၵူမ်း မႆႉဢဵၵ်ႇ ၵူမ်ႇ၊ ၵေႃးဢူဝ်ႇမေႃးၵူမ်း မႆႉထူဝ်း ၵူမ်ႉ၊ ၵူမ်း ၵူမ်ႇ ၵူမ်ႉၼႆႉ ဢၢၼ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တူမ်း တူမ်ႇ တူမ်ႉၼႆႉၶႃႈ။ တေႃႇဢူဝ်ႇမေႃး တူမ်းၼႆႉၶႃႈၼေႃႈ။ ဢၼ်ၼႆႉသမ်ႉ သေႃႇဢူဝ်ႇမေႃး သူမ်ၼႆႉၶႃႈၼေႃႈ။ သေႃႇဢူဝ်ႇမေႃး သူမ် မႆႉဢဵၵ်ႇ သူမ်ႇ၊ သေႃႇဢူဝ်ႇမေႃး သူမ် မႆႉထူဝ်း သူမ်ႉ၊ သူမ် သူမ်ႇ သူမ်ႉၼႆႉၶႃႈၼေႃႈ။ ဢၼ်ၼႆႉသမ်ႉ လူမ်း လူမ်ႉ လူမ်ႉၼႆႉၶႃႈၼေႃႈ။ လေႃးဢူဝ်ႇမေႃး လူမ်း၊ လေႃးဢူဝ်ႇမေႃး လူမ်း မႆႉဢဵၵ်ႇ လူမ်ႉ၊ လေႃးဢူဝ်ႇမေႃး လူမ်း မႆႉထူဝ်း လူမ်ႉ၊ လူမ်း လူမ်ႉ လူမ်ႉၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၶူမ်ၼႆႉၶႃႈၼေႃႈ။ ၶေႃဢူဝ်ႇမေႃး ၶူမ်ၼႆႉၶႃႈ။ ၶေႃဢူဝ်ႇမေႃး ၶူမ် မႆႉဢဵၵ်ႇ ၶူမ်ႇ၊ ၶေႃဢူဝ်ႇမေႃး ၶူမ် မႆႉထူဝ်း ၶူမ်ႉ၊ ၶူမ် ၶူမ်ႇ ၶူမ်ႉ။ လေႃးဢူဝ်ႇမေႃး လူမ်း၊ လေႃးဢူဝ်ႇမေႃး လူမ်း မႆႉဢဵၵ်ႇ လူမ်ႉ၊ လေႃးဢူဝ်ႇမေႃး လူမ်း မႆႉထူဝ်း လူမ်ႉ၊ လူမ်း လူမ်ႉ လူမ်ႉၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ႁေႃဢူဝ်ႇမေႃး ႁူမ်၊ ႁေႃဢူဝ်ႇမေႃး ႁူမ် မႆႉဢဵၵ်ႇ ႁူမ်ႇ၊ ႁေႃဢူဝ်ႇမေႃး ႁူမ် မႆႉထူဝ်း ႁူမ်ႉ၊ ႁူမ် ႁူမ်ႇ ႁူမ်ႉၼႆႉၶႃႈၼေႃႈ။ ၵူမ်း ၵူမ်ႇ ၵူမ်ႉ၊ တူမ်း တူမ်ႇ တူမ်ႉ၊ သူမ် သူမ်ႇ သူမ်ႉ၊ လူမ်း လူမ်ႉ လူမ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ် ရေႃးရိူဝ်းၶႃႈၼေႃႈ။ ရူမ်း ရူမ်ႉ ရူမ်ႉၼႆႉၶႃႈၼေႃႈ။ ၽႅတ်ႈတီႈၼိုင်ႈၶႃႈ။ ၶူမ် ၶူမ်ႇ ၶူမ်ႉ၊ လူမ်း လူမ်ႉ လူမ်ႉ၊ ႁူမ် ႁူမ်ႇ ႁူမ်ႉၼႆႉၶႃႈၼေႃႈ။ ၵေႃႈပိုၵ်းဢၢၼ်ႇဝႃႈၵႂႃႇၸိူင်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇ တွၼ်ႈပိုၵ်းလူင်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ฝึกอ่านคำၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ယႃႈၶူမ်ၼႆႉၶႃႈၼေႃႈ။ ပေႃးတႆးတႄႉၵေႃႈ ႁွင်ႉဝႃႈ ယႃၶႃႈၼေႃႈ။ ၵူၺ်းၵႃႈဝႃႈ ထႆးၶဝ်တႄႉဝႃႈ ယႃႈၼႆႉၶႃႈၼေႃႈ၊ ဢမ်ႇၸႂ်ႈယႃၶႃႈၼႃႇ။ ယႃႈၶူမ်ၼႆႉၶႃႈ။ ယေႃးဢႃး ယႃး၊ ၶေႃဢူဝ်ႇမေႃး ၶူမ်၊ ယႃႈၶူမ်ၼႆႉၶႃႈၼေႃႈ။ ယႃႈၶူမ်ၵေႃႈ ပဵၼ်ယႃႈၶူမ်ၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၶူမ်းမိတ်ႈၼႆႉၶႃႈၼေႃႈ။ ၶေႃဢူဝ်ႇမေႃး ၶူမ်း၊ မေႃဢီးတေႃး မိတ်ႈ၊ ၶူမ်းမိတ်ႈၼႆႉၶႃႈ။ ၶူမ်းမိတ်ႈၵေႃႈ ပဵၼ်ၶူမ်းမိတ်ႈၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ငူမ်းငၢႆးၼႆႉၶႃႈၼေႃႈ။ ငေႃးဢူဝ်ႇမေႃး ငူမ်း၊ ငေႃးဢႃးယေႃး ငၢႆး၊ ငူမ်းငၢႆးၼႆႉၶႃႈၼေႃႈ။ ငူမ်းငၢႆးၵေႃႈ ပွင်ႇဝႃႈ ယုမ်ႇၵႂႃႇၵႃႈဝႃႈၵႃႈပဵၼ်ၼႆႉၶႃႈၼေႃႈ။ ဢမ်ႇဢဝ်တၢင်းႁူႉထတ်းသၢင်တူၺ်းၼႆႉၶႃႈၼေႃႈ။ ပေႃးပိူၼ်ႈမႃးဝႃႈ ၸဝ်ႈမျၢတ်ႈပေႃႇဢိူဝ်ႈ တီႈၼႆႈမၼ်းမျၢတ်ႈၼႃႇၼႆၵေႃႈ ၵႂႃႇၵမ်းလဵဝ်ၼႆႉၶႃႈၼေႃႈ။ ၼမ်ႉမေႃႇ ၼမ်ႉဝတ်ႉတီႈၼႆႈၼႆႉ ပေႃးလႆႈၵိၼ်တႄႉ ပေႃးလႆႈၵိၼ်တႄႉ ယူႇလီၵိၼ်ဝၢၼ်ဝႃႈၼႆ၊ ပေႃးလႆႈၵိၼ်တႄႉ ႁၼ်ၼႆ ပေႃးလႆႈၵိၼ်တႄႉ ယႃႇၵျူဝ်ႇပိူၵ်ႉၵျူဝ်ႇဢူၼ်းဝႃႈၼႆၼႆႉၼေႃႈ။ ပိူၼ်ႈဝႃႈၸိူင်ႉၼၼ်ၵေႃႈ ဢမ်ႇဝူၼ်ႉသီဝူၼ်ႉႁၢႆၵေႃႈ ယုမ်ႇယမ်ၵၼ်ၼၼ်ႉၼေႃႈ။ ထႆးၶဝ်ဝႃႈ ငူမ်းငၢႆးၼႆၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၸူမ်ၼမ်ႉၼႆၶႃႈၼေႃႈ။ ၸေႃးဢူဝ်ႇမေႃး ၸူမ်၊ ၼေႃးဢၢမ်းၼႃႈ မႆႉထူဝ်း ၼမ်ႉ၊ ၸူမ်ၼမ်ႉၼႆၶႃႈၼေႃႈ။ ၸူမ်ၼမ်ႉၵေႃႈ ပွင်ႇဝႃႈ ၸူမ်ၼမ်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၶျူမ်းဝိဝ်းၼႆၶႃႈၼေႃႈ။ ၸေႃးဢူဝ်ႇမေႃး ၶျူမ်း၊ ဝေႃးဢီႇ ဝေႃး ဝိဝ်း၊ ၶျူမ်းဝိဝ်း။ ၶျူမ်းဝိဝ်းၵေႃႈ မုင်ႈတူၺ်း တီႈမုင်ႈတူၺ်းဝၢၼ်ႈမိူင်းၼႆၶႃႈၼေႃႈ။ ၶဝ်တေဝႃႈ ၶျူမ်းဝိဝ်းၼႆၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၼူမ်းၽူင်ၼႆၶႃႈၼေႃႈ။ ၼေႃးဢူဝ်ႇမေႃး ၼူမ်း၊ ၽေႃဢူဝ်ႇငေႃး ၽူင်၊ ၼူမ်းၽူင်ၼႆၶႃႈၼေႃႈ။ ၼူမ်းၽူင်ၵေႃႈ ပဵၼ်ၼမ်ႉၼူမ်းၽွင်ၼႆၶႃႈၼႃႇ။ ဢၼ်ၼႆႉသမ်ႉ ၽူမ်လူင်ႉ ၼႆၶႃႈ။ ผอ โอ มอ ผม รอ วัว งอ รวง ไม้เอก ร่วง ผมร่วง ၼႆၶႃႈၼေႃႈ။ ผมร่วงၵေႃႈ ပွင်ႇဝႃႈ ၶူၼ်ႁူဝ်ႁူင်ႈၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ မႆႉယူမ်း ၼႆၶႃႈၼေႃႈ။ มอ อา มะ ยอ โอ มอ โยม မႆႉယူမ်း ၼႆၶႃႈၼေႃႈ။ မႆႉယူမ်းၵေႃႈ မိူင်းႁဝ်းတႄႉ ႁွင်ႉဝႃႈ မၢၵ်ႇသင်ႁူႉၶႃႈၼေႃႈ၊ ႁွင်ႉဝႃႈ မၢၵ်ႇယူမ်းၵူၺ်းၶႃႈယူႇၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ประสม ၼႆၶႃႈ။ ปอ รอ อา ประ สอ โอ มอ สม ประสม ประสมၵေႃႈ ဢဝ်မႃးသႂ်ႇလေႃးၵၼ်ၼႆၶႃႈၼေႃႈ။ ဢၼ်ၼႆႉသမ်ႉမႃး ก้มหน้า ၼႆၶႃႈၼေႃႈ။ กอ โอ มอ ก้ม ไม้โท ก้ม หอ นอ อา หนา ไม้โท หน้า ก้มหน้า ၼႆၶႃႈၼေႃႈ။ ก้มหน้าၵေႃႈ ၵူမ်ႈၼႃႈၼႆၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ต้มน้ำ ၼႆၶႃႈ ဢမ်ႇၸႂ်ႈ ต้มยำ ၶႃႈၼေႃႈ။ ตอ โอ มอ ตม ไม้โท ต้ม นอ นา ไม้โท น้ำ ต้มน้ำ ၼႆၶႃႈၼေႃႈ။ ต้มน้ำၵေႃႈ ပွင်ႇဝႃႈ တင်ႈၼမ်ႉမႆႈၼႆၶႃႈၼေႃႈ။ ပေႃးတၢင်းတႆးၶႃႈတႄႉၵေႃႈ ဝႃႈ တင်ႈၼမ်ႉမႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉထႆးၶဝ်တႄႉ ႁွင်ႉဝႃႈ ต้มน้ำ ၼႆၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ สวนส้ม ၼႆၶႃႈၼေႃႈ။ สอ วัว นอ สวน สอ โอ มอ สม ไม้โท ส้ม สวนส้ม ၼႆၶႃႈၼေႃႈ။ สวนส้มၵေႃႈ ပွင်ႇဝႃႈ ပဵၼ်သူၼ်မၢၵ်ႇၸွၵ်းၼႆၶႃႈၼေႃႈ။ သူၼ်မၢၵ်ႇၸွၵ်းၼႆၶႃႈ။ ပေႃးမီး วอแหวน ၼေႃႈ วอแหวน တူဝ်ၸိူင်ႉတူဝ်ၼႆႉၶႃႈၼႃႇ မႃးယူႇတီႈၼႆႈၶႃႈၼေႃႈ။ ဢၼ်ၼၼ်ႉ ဢၢၼ်ႇဝႃႈ ส้วม ၼႆၶႃႈၼေႃႈ။ ส้วม ၼၼ်ႉ ၼၼ်ႉ ပွင်ႇဝႃႈ ပဵၼ်ႁွင်ႈၼမ်ႉၼႆၶႃႈ။ ပွင်ႇဝႃႈ ႁွင်ႈၼမ်ႉၼႆၶႃႈၼေႃႈ။ ส้วม ၼႆၶႃႈၼေႃႈ။ ဢၼ်ၼႆႉသမ်ႉ ส้ม ၼႆၶႃႈၼေႃႈ။ သဵင်ၶဝ်တေမိူၼ်ၵၼ်ၶႃႈၼေႃႈ။ ส้วม ၵပ်း ส้ม ၼႆၶႃႈၼေႃႈ မိူၼ်ၵၼ်ၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ข่มขืน ၼႆၶႃႈၼေႃႈ။ ขอ โอ มอ ข่ม ขอ อือ นอ ขืน ข่มขืน ၼႆၶႃႈ။ ข่มขืนၵေႃႈ လူလၢႆၼႆၶႃႈၼေႃႈ။ လူလၢႆၵၼ်ႉၸၼ်ပိူၼ်ႈၼႆၶႃႈၼေႃႈ။ ၶဝ်ဝႃႈ ข่มขืน ၼႆၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ล้มลง ၼႆၶႃႈၼေႃႈ။ รอ โอ มอ ลม ไม้โท ล้ม รอ งอ ลง ล้มลง ၼႆၶႃႈၼေႃႈ။ ล้มลงၵေႃႈ ပွင်ႇဝႃႈ လူမ်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ กางร่ม ၼႆၶႃႈ။ กอ อา งอ กาง รอ โอ มอ ลม ไม้เอก ร่ม กางร่ม ၼႆၶႃႈၼေႃႈ။ กางร่มၵေႃႈ ၵၢင်ႈၸွင်ႈၼႆၶႃႈၼေႃႈ။ တၢင်းတႆးၶႃႈ ပွင်ႇဝႃႈ ၵၢင်ႈၸွင်ႈၼႆၶႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ผ้าห่ม ၼႆၶႃႈၼေႃႈ။ ผอ อา ผา ไม้โท ผ้า หอ โอ มอ หม ไม้เอก ห่ม ผ้าห่ม ၼႆၶႃႈ။ ผ้าห่มၵေႃႈ ပဵၼ်ၽႃႈႁူမ်ႇၼႆၶႃႈၼေႃႈ။ ဢၼ်ၼႆႉ ข่มเหง ၼႆၶႃႈၼေႃႈ။ ขอ โอ มอ ขม ไม้เอก ข่ม หอ เอ งอ เหง ข่มเหง ၼႆၶႃႈ။ ข่มเหงၵေႃႈ ပွင်ႇဝႃႈ ပေႉၵိၼ်ပိူၼ်ႈၼႆၶႃႈၼေႃႈ။ မိူၼ်ၸိူင်ႉ ၼႂ်းမူႇဝၢၼ်ႈႁဝ်းၶႃႈၼေႃႈ၊ တၢင်းမိူင်းႁဝ်း တေၵႆႉၺႃးၶႃႈၼေႃႈ။ မီးသိုၵ်း ပဵၼ်သိုၵ်းၵေႃႈ မီးၼမ်ႉၸႂ်လီၼႆၶႃႈၼေႃႈ။ မႃးၼႂ်းမူႇဝၢၼ်ႈႁဝ်းၵေႃႈ ဢဝ်မႃးႁႂ်ႈမူသူ ဢဝ်မႃးႁႂ်ႈၵႆႇသူၼႆၼေႃႈ။ ပေႃးဢမ်ႇပၼ်တႄႉ တေယိုဝ်းတၢႆၼႆ၊ ပေႃးဢမ်ႇပၼ်တႄႉ တေလႆႈၺႃးတၢမ်ႇၶွၵ်ႈၵၼ်ၼႆၼႆၼေႃႈ။ ပဵၼ်ၸိူင်ႉၼၼ်ၼႆၶႃႈၼႃႇ။ ထႆးၶဝ်ဝႃႈ ข่มเหง ၼႆၶႃႈၼေႃႈ။ ဢၼ်ၼႆႉသမ်ႉဝႃႈ ลมแรง ၼႆၶႃႈ။ ลอ โอ มอ ลม รอ แอ งอ แรง ลมแรง ၼႆၶႃႈၼေႃႈ။ ลมแรงၵေႃႈ လူမ်းႁႅင်းၼႆၶႃႈၼေႃႈ။ ၽတ်ႉမႃး ဝူး ၼႆၶႃႈၼေႃႈ။ လူမ်းႁႅင်းၼႆၶႃႈၼေႃႈ။ ยาขม คมมีด งมงาย จมน้ำ ชมวิว นมผง ผมร่วง มะยม ประสม ก้มหน้า ต้มน้ำ สวนส้ม ข่มขืน ล้มลง กางร่ม ผ้าห่ม ข่มเหง ลมแรง ၼႆၶႃႈၼေႃႈ။ ဢၼ်ၼႆႉ တေလႆႈၽႅတ်ႈလိၼ်ႉၵၼ်ၼႃႇ။ ဢၼ်ၼႆႉၵေႃႈ ၽႅတ်ႈလိၼ်ႉၵၼ်ၼေႃႈ။ ลมแรง ဢၼ်ၼႆႉ กางร่ม ၼႆၶႃႈၼေႃႈ။ တေဢၢၼ်ႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လၢႆးၽိုၵ်းဢၢၼ်ႇ ၽိုၵ်းဝႃႈ သရႃႇဢူဝ်ႇ ၼႂ်းမၢတ်ႉတရႃႇမႄႈၵူမ်း ၼႆၶႃႈၼေႃႈ။ ဢၼ်ၼၼ်ႉ ၶဝ်ဝႃႈ ၸုမ်းမႄႈၵူမ်း ၼႆၶႃႈၼေႃႈ။ ၵေႃႈ ၶႃႈလႆႈမႃးၽိုၵ်းႁဵၼ်းၵၼ် ၼႆၶႃႈၼေႃႈ။ လိၵ်ႈထႆးၼႆႉ မၼ်းတေၵႂႃႇၸိူင်ႉၼႆၶႃႈၼေႃႈ။ မိူဝ်ႈၶႃႈႁဵၼ်းၵႂႃႇ ႁဵၼ်းၵႂႃႇတႄႉၵေႃႈ မိူၼ်ႁၢင်ႈၶႂ်ႈၶီႈၶၢၼ်ႉဝႆႉ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ယႃႇပေၶၢၼ်ႉၶႃႈၼေႃႈ။ မၼ်းၵေႃႈ လၢႆးၵေႃႈ တေၵႂႃႇၸိူင်ႉၼႆၶႃႈၼေႃႈ။ ပေႃးၶႃႈႁဵၼ်းၸွမ်း ၵူႈတွၼ်ႈၵူႈတွၼ်ႈ တူၺ်းၵူႈႁူဝ်ၵူႈႁူဝ်ၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇ တီႈၶႃႈဢဝ်လူင်းဝႆႉ ပီႈၼွင်ႉၶႃႈၵေႃႈ တူၺ်းႁဵၼ်းၸွမ်း တႅမ်ႈၸွမ်း ဝႃႈၸွမ်း ဢၢၼ်ႇၸွမ်း တိၵ်းတိၵ်း ၸိူင်ႉၼၼ် တေလႆႈၵႂႃႇၵူၺ်း တေမေႃၵႂႃႇၵူၺ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးမႃးတူၺ်းလၢႆလၢႆယဝ်ႉၵေႃႈ ပေႃးတူၺ်းယဝ်ႉၵေႃႈယဝ်ႉ ဢမ်ႇတူၺ်းထႅင်ႈၼၼ်ႉတႄႉ ဢမ်ႇမေႃလႆႈၶႃႈၼေႃႈ။ မၼ်းတိုၼ်းဢမ်ႇမေႃလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈၵေႃႈ ၵႆႉၵႆႉမႃးတူၺ်းယဝ်ႉၵေႃႈ ၽိုၵ်းဝႃႈၽိုၵ်းတႅမ်ႈၵၼ်ၼႆၶႃႈၼေႃႈ။ ယႃႇပေတူၺ်းလၢႆလၢႆၶႃႈၼေႃႈ။ ဢၼ်တီႈၶႃႈမႃးႁဵတ်း ဢၼ်လၢတ်ႈၼႄ သွၼ်ၼႄ လၢတ်ႈၼႄ ဢၼ်တီႈၶလိပ်ႉဝီႇတီႇဢူဝ်ႇ ၵဵဝ်ႇၵပ်း ၵၢၼ်ႁဵၼ်းလိၵ်ႈထႆးၼႆႉၵေႃႈ ဢမ်ႇၸႂ်ႈဝႃႈမႃးလၢတ်ႈ မႃးလၢတ်ႈၼႄလၢႆလၢႆ ဢမ်ႇၸႂ်ႈၶႃႈၼေႃႈ။ ၶႂ်ႈပီႈၼွင်ႉၶႃႈ ႁူႉမေႃလိၵ်ႈထႆးၼႆၶႃႈၼေႃႈ။ ၸႃႉၸိူဝ်းပီႈၼွင်ႉၶႃႈ တီႈဢၼ်ဢမ်ႇပေႃးမီးၶၢဝ်းယၢမ်း ၵႂႃႇႁဵၼ်းတီႈႁူင်းႁဵၼ်းၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းတႄႉၵေႃႈ ဝၼ်းဢႃးတိတ်ႉၼႆႉၵေႃႈ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးၼႆၶႃႈၼေႃႈ ပိုတ်ႇဝႆႉတီႈဝတ်ႉသူၼ်လွၵ်ႇၶႃႈၼေႃႈ။ ၵေႃႈပိုတ်ႇ တေႃႈလဵဝ်ၵေႃႈ ပိုတ်ႇႁပ်ႉလုၵ်ႈႁဵၼ်းမႂ်ႇဝႆႉၼႆၶႃႈၼေႃႈ။ လၢႆးႁူဝ်ယွႆႈယႅမ်ႈတႄႉၵေႃႈ ၶႃႈၸင်ႇၵွႆႈမႃးႁဵတ်းၶလိပ်ႉဝီႇတီႇဢူဝ်ႇသေၵေႃႈ လၢတ်ႈၼႄပီႈၼွင်ႉၶႃႈ ထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၼႄတီႈၵႅပ်ႈၼႆၶႃႈၼေႃႈ။ တေႃႈလဵဝ်ၵေႃႈ တိုၵ်ႉပိုတ်ႇႁပ်ႉလုၵ်ႈႁဵၼ်းယူႇၼႆၶႃႈၼေႃႈ။ ၵေႃႈမီးလၢႆၽႃႇသႃႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၸႃႉၸိူဝ်းတၼ်း ၸႃႉၸိူဝ်းယုတ်းၵၢၼ်ဝၼ်းဢႃးတိတ်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တႃႇပီႈၼွင်ႉႁဝ်းၶႃႈ ယူႇၼႂ်းဝဵင်းၵဵင်းမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ လႆႈယုတ်းဝၼ်းဢႃးတိတ်ႉၼႆၶႃႈၼေႃႈ။ ပေႃးဢမ်ႇလႆႈယုတ်းဝၼ်းဢႃးတိတ်ႉ ဢမ်ႇၼၼ်ၵေႃႈ ပေႃးဢမ်ႇလႆႈယူႇၵဵင်းမႂ်ႇတႄႉၵေႃႈ တူၺ်းဢဝ်တီႈၶႃႈသွၼ်ၼႆႉၵေႃႈ ႁဵၼ်းၵႂႃႇၵေႃႈ ပွင်ႇၸႂ်ယူႇၶႃႈၼေႃႈ။ ပေႃးဝႃႈတီႈလႂ်ဢမ်ႇပွင်ႇၸႂ်ၵေႃႈ ထၢမ်မႃးလႆႈယူႇၶႃႈၼႃႇၼေႃႈ။ တူဝ်လႂ်ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇၶႃႈ။ ယဝ်ႉၵေႃႈ ထႅင်ႈဢၼ်ၶႃႈၶႂ်ႈသင်ႇထႅင်ႈၵေႃႈ ၸိူင်ႉဝႃႈၼၼ်ႉၶႃႈၼေႃႈ။ ပေႃးမႃးတူၺ်းၵေႃႈ ယႃႇပေတူၺ်းလၢႆလၢႆၶႃႈၼေႃႈ။ ႁႂ်ႈမႃးၽိုၵ်းဝႃႈၽိုၵ်းတႅမ်ႈၼၼ်ႉၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်တႄႉၵေႃႈ တေမေႃၵႂႃႇလႆႈၵႂႃႇယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တီႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ သင်ၸိူဝ်ႉဝႃႈ ပႆႇလႆႈတိတ်းတၢမ်းၼႆၵေႃႈ ပေႃးဝႃႈလႆႈမႃးတူၺ်းမႅၼ်ႈမႂ်ႇမႂ်ႇၵေႃႈ ၽၢၵ်ႇတိတ်းတၢမ်းၶျွင်ႈယူႇထုပ်ႉၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆၶႃႈၼေႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈ ၵေႃႈၽၢၵ်ႇတိတ်းတၢမ်းဝႆႉၼႆၶႃႈၼေႃႈ။ ၵေႃႈပေႃးဝႃႈၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်း ပီႈၼွင်ႉၶႃႈတေႁၼ်ၼႆၶႃႈၼေႃႈ။ ၵေႃႈယႃႇလိုမ်းမႃးတူၺ်းပၼ်ႁႅင်းၵၼ်ၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ဢၼ်တီႈႁၼ်ယူႇတီႈၼႃႈၸေႃးၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၵေႃႈ တေပဵၼ် QR ၶူတ်ႉပၢၼ်ႇၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ၶႂ်ႈပၼ်ဢဵၼ်ပၼ်ႁႅင်းၶျွင်ႈယူႇထုပ်ႉၶႃႈ ဢမ်ႇၼၼ်ၵေႃႈ ၽဵတ်ႉၾဵတ်ႉပုၵ်ႉၶႃႈၼႃႇၼေႃႈ။ ပေႃးဝႃႈၶႂ်ႈပၼ်ႁႅင်းၶႃႈၼႆၵေႃႈ ၶႂ်ႈၸွႆႈထႅမ်ငိုၼ်းတွင်းမႃးယွတ်ႈၼႆၵေႃႈ ၸွႆႈထႅမ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈ။ ပၢတ်ႈၼႃႈႁဝ်းၶႃႈ ၸင်ႇၵွႆႈမႃးလဵပ်ႈႁဵၼ်းတွၼ်ႈမႂ်ႇထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။